ၶၢဝ်ႇငၢဝ်းၼွၵ်ႈမိူင်းၼႆၶႃႈ တႅမ်ႈတၢင်ႇဝႆႉဝႃႈ ဢမေႇရိၵၼ်ႇလႄႈ ဢီႇရၢၼ်း လႆႈၶေႃႈတူၵ်းလူင်းၵိုတ်းတိုၵ်းၵၼ်ယဝ်ႉ ဝႃႈၼင်ႇၼႆ။ ဢမေႇရိၵၼ်ႇလႄႈ ဢီႇရၢၼ်းၶဝ် ပိုၼ်ၽၢဝ်ႇဝႃႈ လႆႈၶေႃႈတူၵ်းလူင်းၵၼ်ယဝ်ႉသေ ၼႂ်းဝၼ်းသုၵ်းဢၼ်တေမႃးထိုင် ၼႂ်းဝၼ်းထီႉ 19 လိူၼ်ထီႉ 6 ပီ 2026 ၼႆႉ ၶေႃႈတူၵ်းလူင်းတေတႄႇၸႂ်ႉတိုဝ်းၵႂႃႇၼႆယဝ်ႉ။ မိူဝ်ႈဝၼ်းတိတ်ႉ ဝၼ်းထီႉ 14 လိူၼ်ထီႉ 6 ပီ 2026 ဢၼ်ပူၼ်ႉမႃးၼႆႉ ၸွမ်ၸိုင်ႈမိူင်းဢမေႇရိၵၼ်ႇ တေႃႇၼႄႇထရမ်ႉ တႅမ်ႈဝႆႉတီႈၼိူဝ်သိုဝ်ႇတူင်ႇဝူင်းၵူၼ်းဝႃႈ ဝၢႆးသေလူင်းလၢႆးမိုဝ်းၶေႃႈတူၵ်းလူင်းၵၼ်ယဝ်ႉ တေယိုတ်းပႅတ်ႈၶိုၼ်း လွင်ႈႁႄႉႁၢမ်ႈတပ်ႉၼမ်ႉတီႈတႃႈႁိူဝ်းဢီႇရၢၼ်းသေ တေပိုတ်ႇပၼ်ၶိုၼ်းသၢႆၼမ်ႉႁေႃးမုတ်ႉၼႆယဝ်ႉ။ ၶေႃႈတူၵ်းလူင်းမၵ်းမၢႆဢၼ်တဵမ်ထူၼ်ႈၼၼ်ႉတႄႉ ပႆႇလႆႈပိုၼ်ၽၢဝ်ႇဢွၵ်ႇမႃးၶႃႈ။ ၶွင်ႇသီႇႁူမ်ႇလူမ်ႈၸိူဝ်ႉၸၢတ်ႈဢီႇရၢၼ်း လႄႈ ၵႅမ်ၽွင်းလူင်ၵၢၼ်ၼွၵ်ႈမိူင်း ၶႃႇသဵမ်ႇ ၵႃႇလီႇပႃႇပႃႇတီႇၵေႃႈ မၵ်းမၼ်ႈယွမ်းႁပ်ႉၶေႃႈတူၵ်းလူင်းဢၼ်ၼႆႉယူႇ ဝႃႈၼႆယဝ်ႉ။ ၵူၺ်းၵႃႈ ဢီႇရၢၼ်းတႄႉလၢတ်ႈဝႃႈ ဝၢႆးသေဢမေႇရိၵၼ်ႇပၼ်ၶိုၼ်းၶူဝ်းၶွင်ငိုၼ်းတွင်းဢီႇရၢၼ်း ဢၼ်ဢမေႇရိၵၼ်ႇယိုတ်းၵုမ်းဝႆႉဢၢၼ်ႇႁူဝ်လၢၼ်ႉၼၼ်ႉယဝ်ႉ ၸင်ႇၵွႆႈတေတႄႇဢုပ်ႇဢူဝ်းလွင်ႈၼိဝ်းၶလီးယႃး ၶၢဝ်းတၢင်း 60 ဝၼ်းၼၼ်ႉ ဝႃႈၼင်ႇၼႆ။ ယူႇတီႈမိူင်းလူင်သီႇၸိုင်ႈမိူင်း မိူၼ်ၸိူင်ႉၼင်ႇ မိူင်းဢင်းၵိတ်ႉ မိူင်းၾရင်ႇသဵတ်ႈ မိူင်းၵျႃႇမၼီႇ လႄႈ မိူင်းဢီႇတလီႇ ႁူမ်ႈၵၼ်ဢွၵ်ႇလိၵ်ႈပိုၼ်ၽၢဝ်ႇဝႃႈ သင်မိူင်းဢီႇရၢၼ်း တေႁဵတ်းသၢင်ႈၸွမ်းပိူင် တေဢမ်ႇမီးလွင်ႈသၢင်ႈပိူင်မၢၵ်ႇၼိဝ်းၶလီးယႃးၼႆၸိုင် ၶဝ်တူဝ်တၼ်းတႃႇတေယိုတ်းပႅတ်ႈၶိုၼ်း လွင်ႈလႆႈႁႄႉႁၢမ်ႈဢိုတ်းႁပ်းဝႆႉ ၼိူဝ်မိူင်းဢီႇရၢၼ်းၼၼ်ႉ ဝႃႈၼႆယဝ်ႉ။ ၸွမ်ၽွင်းလူင်မိူင်းပႃႇၵိသထၢၼ်ႇ သျေႇပၢတ်ႉ သျႃႇရိပ်ႉ လၢတ်ႈဝႃႈ တေတႄႇလူင်းလၢႆးမိုဝ်းၵၼ်တီႈပၢင်ၵုမ်လူင် G7 ဢၼ်တေၸတ်းႁဵတ်းတီႈဝဵင်းၵျႃႇၼီႇဝႃႇ ၼႂ်းမိူင်းသဝိတ်ႉသႃႇလႅၼ်ႇ ၼႂ်းဝၼ်းသုၵ်းဢၼ်တေမႃးထိုင်ၼႆႉ ဝႃႈၼႆယဝ်ႉ။ ယွၼ်ႉမီးၶၢဝ်ႇဝႃႈ ဢၼ်ပဵၼ်သဵၼ်ႈတၢင်းသၢႆၼမ်ႉမၼ်းလိပ်းလုမ်ႈၾႃႉ ဢၼ်ဢိုတ်းဝႆႉၸဵမ်မိူဝ်ႈၼႂ်းလိူၼ်ထီႉ 2 ပီ 2026 တီႈပၢင်ႇလၢႆႇႁေႃးမုတ်ႉ တေပိုတ်ႇၶိုၼ်း ဝႃႈၼႆသေလႄႈ မိူဝ်ႈဝၼ်းဢႃးတိတ်ႉ ဝၼ်းထီႉ 14 ပူၼ်ႉမႃးၼၼ်ႉ ႁဵတ်းႁႂ်ႈပရႅၼ်ႉ လႄႈ ၶၼ်ၼမ်ႉမၼ်းမဵၼ် မိူင်းဢမေႇရိၵၼ်ႇ လႆႈတူၵ်းလူင်းမႃး ဝႃႈၼႆယဝ်ႉ။ ယွၼ်ႉလွင်ႈၵိုတ်းတိုၵ်းၵၼ်ၼႆႉသေ ၶၼ်ၼမ်ႉမၼ်းမဵၼ် လႄႈ ၶၼ်ငိုၼ်းတေႃႇလႃႇ တူၵ်းလူင်းသေတႃႉ ၾၢႆႇလွၵ်းၵၢတ်ႇၶၢႆသတူၵ်း ၼႂ်းပိုၼ်ႉတီႈဢေးသျႃးပႄႇသိၾိၵ်ႉတႄႉ တိူဝ်းၶိုၼ်ႈသုင်မႃးသေ မိူဝ်ႈဝၼ်းၸၼ်ၼၼ်ႉ ၶၼ်ငိုၼ်းၼဵၵ်းၵဵတ်ႉ 225 မိူင်းၵျႃႇပၢၼ်ႇ ၶိုၼ်ႈမႃး 5% လိူဝ်သေ ၶၼ်ငိုၼ်းၶူဝ်းသၽီး မိူင်းၵူဝ်းရီးယႃးၸၢၼ်းသမ်ႉ ၶိုၼ်ႈထိုင် 5.7% ဝႃႈၼင်ႇၼႆ။ လွင်ႈၼႆႉၵေႃႈ လႆႈႁူႉၸွမ်းၽိုၼ်ၶၢဝ်ႇ တႆးထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆး တႅမ်ႈလူင်းဝႆႉ မီးၼင်ႇၼႆၶႃႈဢေႃႈ။ လီယဝ်ႉၶႃႈၼေႃႈ ၵိုတ်းတိုၵ်းၵၼ်ၵေႃႈ ၼမ်ႉမၼ်းတေဢမ်ႇလႆႈၶိုၼ်ႈၶႃႈၼႃႇ။ ပေႃးဝႃႈၶဝ်ၵိုတ်းတိုၵ်းၵၼ်လီငၢမ်းမႃးၵေႃႈ ၼမ်ႉမၼ်းၼႆႉ မၼ်းတေသူင်ႇငၢႆႈသေလႄႈ ၵမ်းၼၼ်ႉၵေႃႈ ၵႃႈၶၼ်ၼမ်ႉမၼ်းၵေႃႈ တေလူင်းႁဵတ်းၼႆၶႃႈ။ တေဢမ်ႇပေႃးယၢပ်ႇၸႂ်ယွၼ်ႉၼမ်ႉမၼ်းၶႃႈၼေႃႈ။ ပေႃးၶဝ်ႁၢမ်းၵၼ်လႆႈၵေႃႈ ၵႃႈၼမ်ႉမၼ်းၼႆႉ မၼ်းတေၶိုၼ်ႈ တေယၢပ်ႇၸႂ်ၵူၼ်းမိူင်းႁဝ်းၼႃႇၶႃႈ။ ပုၼ်ႈတႃႇၶၢဝ်ႇငၢဝ်းသီႇႁူဝ်ၶေႃႈၶၢဝ်ႇ ၶမ်ႈၶိုၼ်းဝၼ်းမိူဝ်ႈၼႆႉတႄႉၵေႃႈ သုတ်းယဝ်ႉတီႈၼႆႈၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉႁဝ်းၶဝ် ၸိူဝ်းလႆႈမႃးထွမ်ႇငိၼ်းၶႃႈႁဝ်း။ ႁႂ်ႈသူၸဝ်ႈၵူႈၵေႃႉၵူႈၵူၼ်းၵူႈၸၢဝ်းၶိူဝ်း တင်းၽူႈတႅမ်ႈၶၢဝ်ႇလႄႈၽူႈထွမ်ႇၶၢဝ်ႇ ႁႂ်ႈလႆႈယူႇလီမီးငိုၼ်းၼမ် ဢႃႇယုယၢဝ်းယိုၼ်း ႁင်းၽႂ်မၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။ မၼ်းၵူၺ်းၵႃႈဝႃႈ ၽႂ်တေဢမ်ႇလႆႈႁႅင်းသိုၵ်းၶဝ်ႈမႃးတီႈၼႆႈ ပေႃးလူဝ်ႇလူႇလူဝ်ႇဝႆႈ မႃးလႆႈၼေႃႈ။ တီႈၼႆႈၶဝ်ႁွင်ႉဝႃႈ ပဵၼ်ပိုၼ်ႉတီႈသႃႇသၼႃႇ ပဵၼ်ပိုၼ်ႉတီႈသၵ်ႉသိတ်ႉၼေႃႈ ပဵၼ်ပိုၼ်ႉတီႈဢၼ်ထွတ်ႈမျၢတ်ႈၶႃႈၼေႃႈ ၵျေႇရုသလဵမ်ႇၼႆႉၶႃႈၼေႃႈ။ ဝၢႆးလင်မႃးၼႆႉ တူဝ်ႇၼႄႇထရမ်ႉၼႆႉ မၵ်းမၼ်ႈဝႃႈ မိူင်းၵျေႇရုသလဵမ်ႇၼႆႉ မၵ်းမၼ်ႈပဵၼ်မိူင်းၶွင်ဢိတ်ႇသရေးယဝ်ႉၼႆ။ ၸမ်ၸႂ်ၵၼ်မွၵ်ႈၵႃႈၼၼ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉ လႆႈၶၢမ်ႇတၢင်းလႃႇ တၢင်းသႄႉတၢင်းၼႄႉၵေႃႈ မၵ်းမၼ်ႈပဵၼ်မိူင်းဢိတ်ႇသရေး။ ၵမ်းၼႆႉ မိူၼ်ၸိူင်ႉၼင်ႇ လွႆၵူဝ်းလၢၼ်းၼေႃႈ လွႆၵူဝ်းလၢၼ်းၼႆႉ မိူဝ်ႈတၢင်းၼႆႉ မၼ်းတေပဵၼ်ၶွင်သီးရီးယႃး။ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ လွႆၵူဝ်းလၢၼ်းၼႆႉၵေႃႈ ႁႂ်ႈပဵၼ်ပိုၼ်ႉတီႈဢုပ်ႉပိူင်ႇၶွင်ဢိတ်ႇသရေး။ တူဝ်ႇၼႄႇထရမ်ႉၼႆႉ ယွမ်းႁဵတ်းပၼ်ဢိတ်ႇသရေး မွၵ်ႈၵႃႈၼၼ်ႉၵေႃႈၶႃႈၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ယွၼ်ႉပိူဝ်ႈဢိတ်ႇသရေးၼႆႉ ၶႂ်ႈႁႂ်ႈသိုၵ်းၼႆႉ တိုင်ႈထုပ်ႉပႅတ်ႈဢီႇရၢၼ်းႁႂ်ႈလႅဝ်။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ၽွႆႉဝႆႉတၢင်းတႃဝၼ်းဢွၵ်ႇၵၢင် မိူၼ်ၸိူင်ႉၼင်ႇ UAE ၶဝ် လၢႆလၢႆမိူင်းၶႃႈၼေႃႈ တႃႇတေႁူမ်ႈႁႅင်းၵၼ်တၢင်းၵၢၼ်သိုၵ်းသေလႄႈ ထုပ်ႉဢီႇရၢၼ်း လၢႆလၢႆမိူင်းၵေႃႈ ဢွၼ်ၵၼ်ပၼ်ႁႅင်းမႃး။ ၵမ်းၼႆႉ တင်းမိူၼ်ၸိူင်ႉၼင်ႇ သႃႇဢူႇၶဝ် UAE ၶဝ် ၵႃႇတႃႇၶဝ် ၵျေႃႇတႅၼ်း ဢီႇယိပ်ႉ လၢႆလၢႆမိူင်းၶႃႈၼေႃႈ ဢွၼ်ၵၼ်ဝႃႈ လူဝ်ႇထုပ်ႉပႅတ်ႈဢီႇရၢၼ်းႁႂ်ႈလူမ်ႉ လူဝ်ႇထွၼ်ႁၢၵ်ႈထွၼ်ႁူဝ်မၼ်း ပၼ်ႁႅင်းဢမေႇရိၵၢၼ်ႇတဵမ်တီႈၶႃႈၼႆ ၸႃႉၶဝ်ၼႆၶႃႈၼႃႇ။ ပႃးတင်းဢိတ်ႇသရေး ပႃးတင်းတႃဝၼ်းဢွၵ်ႇၵၢင်ၼႆႉ ႁႂ်ႈဢမေႇရိၵၢၼ်ႇၼႆႉမၢင်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တူဝ်ႇၼႄႇထရမ်ႉၼႆႉၵေႃႈ ၵိုတ်းပႅတ်ႈၶႃႈ။ ပေႃးတူဝ်ႇၼႄႇထရမ်ႉၼႆႉၵေႃႈ ၵိုတ်းပႅတ်ႈၼႆ မၼ်းပွင်ႇဝႃႈ ဢေႃႈ ဢမေႇရိၵၢၼ်ႇၼႆႉ ပေႃးမၼ်းလႆႈၽွၼ်းလီၵေႃႈ မၼ်းပေႃးလူင်းၼႆ တွၼ်ႈတႃႇမၼ်းၼႆ။ ပေႃးမၼ်းဢုပ်ႇလႆႈ ဢဝ်ၼမ်ႉယႃႈၼမ်ႉတွၼ်း တွၼ်ႈတႃႇမၼ်းၵေႃႈ ပေႃးလူင်းၼႆ။ ႁဵတ်းၼႆသေလႄႈ ႁဵတ်းႁႂ်ႈတၢင်းတႃဝၼ်းဢွၵ်ႇၵၢင်ၵေႃႈ ဢမ်ႇဝႆႉၸႂ်ၼိူဝ်ဢမေႇရိၵၢၼ်ႇ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ တၢင်းတႃဝၼ်းဢွၵ်ႇၵၢင်တင်းသဵင်ႈၼႆႉ မိူင်းဢၼ်ဢမ်ႇၸႂ်ႈမုသလိမ်ႇလႄႈ မိူင်းဢၼ်ၵႅၼ်ႇၶႅင်တီႈသုတ်းၼႆႉ ပဵၼ်ဢိတ်ႇသရေးၶႃႈၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ဢိတ်ႇသရေးလႄႈ ဢမေႇရိၵၢၼ်ႇၼၼ်ႉ ၽိတ်းၸႂ်ၵၼ်ၵႂႃႇ ႁဝ်းဝႃႈၼၼ်ႉ ထိုင်ပႆႇထိုင်တီႈဝႃႈ လႆႈၽိတ်းၵၼ် တတ်းၶၢတ်ႇၵၼ်ၵေႃႈ မၼ်းၽိတ်းၸႂ်ၵၼ်ၼေႃႈၼႃႇ။ မၼ်းမိူၼ်ၸိူင်ႉဝႃႈ ယၢမ်ႈၸွႆႈၵၼ်ၵေႃႈ တေဢမ်ႇပေႃးၸွႆႈၵၼ်ၼေႃႈ ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈတၢင်းၼႂ်းဢင်းၵိတ်ႉလႄႈ ဢမေႇရိၵၢၼ်ႇၼႆႉ ပေႃးၶဝ်ႈပၢင်တိုၵ်းတီႈလႂ် ၶဝ်ႁူမ်ႈမၼ်းတီႈ ဝၢႆးလင်မႃး ဢမေႇရိၵၢၼ်ႇၼၼ်ႉဝႃႈ ဢင်းၵိတ်ႉၼႆႉ ႁၼ်သုၼ်ႇတူဝ်ၼႃႇ ပၢင်တိုၵ်းလႅၼ်ႈၸွမ်းၵူၼ်းမၼ်းၵူၺ်း။ ဢၼ်သိုၵ်းဢၼ်တၢႆၼမ်ၼႆႉ ပဵၼ်သိုၵ်းဢမေႇရိၵၢၼ်ႇ သိုၵ်းဢင်းၵိတ်ႉၼႆႉ မႃးၵမ်းလိုၼ်းမၼ်းၵူၺ်း။ ပေႃးဝႃႈ ပၢင်တိုၵ်းတေယဝ်ႉ ၸင်ႇၵွႆႈၶဝ်ႈမႃးၼႆ ၵၼ်ၼႆႉ တၢင်းၽိတ်းဢင်းၵိတ်ႉ။ ၵမ်းၼႆႉ ဢင်းၵိတ်ႉၵေႃႈ ၶိုၼ်းမႃးတွပ်ႇၶိုၼ်းဝႃႈ ပၢင်တိုၵ်းၵူႈတီႈတီႈၼႆႉ ၵူၼ်းသိုၵ်းၶဝ်ၼႆႉ တၢႆၼမ်ဢႃႈ ၶဝ်ႈႁူမ်ႈမၼ်းတင်းဢမေႇရိၵၢၼ်ႇ။ ပရၸႃႇထိပၢတ်ႈၼႆႉ မိူဝ်ႈၸဝ်ႉၼႆႉ မၼ်းယုမ်ႇယမ်ဝႃႈ လုင်းတူႇၼႆႉ တေပဵၼ်ဢဵၼ်ပဵၼ်ႁႅင်းပၼ်မၼ်း ၽၢႆႇသိုၵ်းႁၢၼ်ၼႆႉၼေႃႈ ၽၢႆႇသိုၵ်းၼႆႉ ၽၢႆႇတပ်ႉသိုၵ်းၼႆႉ တေပဵၼ်ႁႅင်းပၼ်ပႃႇတီႇပရၸႃႇထိပၢတ်ႈ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ပႃႇတီႇသိုၵ်းၼၼ်ႉ မႃးယိုတ်းမိူင်းပုပ်ႉ မၼ်းၸႂ်ႈဝႃႈ မိူဝ်ႈၸဝ်ႉၼႆႉ မၼ်းပဵၼ်ပႃႇတီႇၵေႃႈ မၼ်းပဵၼ်ပႃႇတီႇပရၸႃႇထိပၢတ်ႈၵေႃႈ ႁွင်ႉမႃး ပႃႇတီႇပရၸႃႇထိပၢတ်ႈ ႁွင်ႉမႃးပုပ်ႉၼႆႉ လုင်းတူႇမႃးယိုတ်းမိူင်း။ ပေႃးလုင်းတူႇယိုတ်းမိူင်းပုပ်ႉၼႆႉ လုင်းတူႇမႃးတင်ႈပႃႇတီႇၵၢၼ်မိူင်းၵူၺ်းမၼ်းၼႃႇၶႃႈၼႃႇ။ ပေႃးတင်ႈပႃႇတီႇၵၢၼ်မိူင်းၵူၺ်းမၼ်းပုပ်ႉၼႆႉ ၵူၼ်းၽိူဝ်ႇထႆးမၢင်သုၼ်ႇၵေႃႈ ၵႂႃႇႁူမ်ႈမၼ်းႁေ တင်ႈလူင်ပွင်ၸိုင်ႈ၊ ၵူၼ်းပရၸႃႇထိပၢတ်ႈၵေႃႈ ၵႂႃႇႁူမ်ႈလုင်းတူႇ တင်ႈလူင်ပွင်ၸိုင်ႈ၊ လၢႆလၢႆၽၢႆႇ မႃးႁူမ်ႈလုင်းတူႇ တင်ႈလူင်ပွင်ၸိုင်ႈ။ ၵမ်းၼႆႉ ႁဵတ်းႁႂ်ႈပရၸႃႇထိပၢတ်ႈၼႆႉ ဢူၼ်ႈဢွၼ်ႇၵႂႃႇပႅတ်ႈၶႃႈၼေႃႈ။ ပႃႇတီႇၽိူဝ်ႇထႆးၵေႃႈ ဢူၼ်ႈဢွၼ်ႇပႅတ်ႈ။ ႁဵတ်းၼၼ်ယဝ်ႉၼႆ လုင်းတူႇၼႆႉ မႃးတင်ႈပႃႇတီႇ ၽလင်းပရၸႃႇရၢတ်ႈၼၼ်ႉၶႃႈၼေႃႈ၊ မိူၼ်တင်းၶႃႈၼေႃႈ။ ပေႃးမႃးတင်ႈပႃႇတီႇၼႆႉၼႆ မၼ်းၵေႃႈလႆႈပဵၼ်လူင်ပွင်ၸိုင်ႈယူႇ မွၵ်ႈ 8 ပီၶႃႈ လုင်းတူႇၼႆႉၶႃႈၼေႃႈ။ ပဵၼ်လူင်ပွင်ၸိုင်ႈ မွၵ်ႈ 8 ပီ ပၢၼ်မၼ်းယိုတ်းဢမ်ႇၼၢတ်ႈၶႃႈၼေႃႈ။ ပေႃးႁဵတ်းၼၼ်ၼႆ ၵမ်းၼႆႉ ပရၸႃႇထိပၢတ်ႈၼႆႉ ထုၵ်ႇဢိုၼ်ၼေႃႈ ၵမ်းၼႆႉ။ ၽႂ်ၶႂ်ႈမႃးႁူမ်ႈလူင်ပွင်ၸိုင်ႈ မႃးႁူမ်ႈႁဝ်းဝႆႉၼႆ ၵူၼ်းပရၸႃႇထိပၢတ်ႈၼႆႉ ဢွၼ်ၵၼ်ၵႂႃႇပၼ်ႁႅင်းလုင်းတူႇပႅတ်ႈ။ ၵမ်းလိုၼ်းမႃး ပရၸႃႇထိပၢတ်ႈၼႆႉ ထုၵ်ႇဢိုၼ်ပႅတ်ႈ။ ထုၵ်ႇဢိုၼ်ပႅတ်ႈလႆႈ ၵိုတ်းဢိတ်းဢွၼ်ႇၼႆႉ မိူဝ်ႈလဵဝ်ၼႆႉၼေႃႈ၊ ၵိုတ်းဢဝ်မွၵ်ႈ 10 ပၢႆၵေႃႉ ၵူၼ်းၶွင်ၶဝ် လုၵ်ႉဢဝ်တီႈပႃႇတီႇယႂ်ႇယႂ်ႇ ပႃႇတီႇမၢႆ 2 မိူင်းထႆးၶႃႈၼေႃႈ။ မိူၼ်တင်းၼႆႉ ပဵၼ်မၢႆ 1 ၶႃႈၼႃႇ။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ ၶဝ်ၶိုၼ်းတႅၵ်ႇၵၼ်၊ ပေႃးတႅၵ်ႇၵၼ်ဢဝ်ထႅင်ႈၽၢႆႇ လုင်းမိူၼ်ၸိူင်ႉၼင်ႇ ၶုၼ်ထၵ်ႉသိၼ်ၼႆႉ မႃးတင်ႈပႃႇတီႇထႅင်ႈၵူၺ်းမၼ်း ထႅင်ႈဢၼ်ၼၼ်ႉၼေႃႈ၊ မႃးတင်ႈပႃႇတီႇယၢင်ႇၼႆ မႃးတင်ႈပႃႇတီႇထႅင်ႈဢၼ်ၼိုင်ႈ ထႆးရၵ်ႉထႆးၼႆႉၼေႃႈ၊ ၸိုဝ်ႈပႃႇတီႇၶဝ်ၼေႃႈ၊ မႃးတင်ႈပႃႇတီႇထႆးရၵ်ႉထႆး။ ၵမ်းၼႆႉ မႃးပေႉပဵၼ်ပရၸႃႇထိပၢတ်ႈ မိူၼ်တင်းၼႆႉ မိူၼ်တင်းၼႆႉ မၼ်းၵေႃႈယူႇၸွမ်း ပုၼ်ႉတီးသမ်ႇလွင်းၼႆႉ၊ ပုၼ်ႉတီးသမ်ႇလွင်းၼႆႉ ပဵၼ်ၵူၼ်းသိုဝ်ႈလိူင် မိူၼ်တင်းၶႃႈၼေႃႈ။ ၵမ်းၼႆႉ ပုၼ်ႉတီးသမ်ႇလွင်းၼႆႉ ပၼ်ႁႅင်းပရၸႃႇထိပၢတ်ႈၼေႃႈ၊ ပဵၼ်ပႃႇတီႇပရၸႃႇထိပၢတ်ႈ။ ၵမ်းၼႆႉ ၶုၼ်ထၵ်ႉသိၼ်ၼႆႉဝႃႈ မၼ်းလႅတ်း ပုၼ်ႉတီးသမ်ႇလွင်းၼႆႉ ဢဝ်မႃး၊ ပေႃးဢဝ်မႃးပုပ်ႉၼႆ ၵမ်းၼႆႉ ပေႃးမၼ်းမႃးႁူႉတၢင်းၼွၵ်ႈတၢင်းၼႂ်းၶွင် ပေႃးဝႃႈ ၶုၼ်ထၵ်ႉသိၼ်ၼႆႉ မႃးႁူႉတၢင်းၼွၵ်ႈတၢင်းၼႂ်းၶွင် ပုၼ်ႉတီးသမ်ႇလွင်းၼၼ်ႉၼေႃႈ၊ ဢၼ်ပဵၼ်ၽၢႆႇၵူၼ်းသိုဝ်ႈလိူင် မိူၼ်တင်းၼေႃႈ၊ မၼ်းၵေႃႈၶိုၼ်းဢဝ်တင်ႈပႃႇတီႇမႂ်ႇ မႃးၶေႉၶဵင်ႇ။ ၵမ်းလိုၼ်းသုတ်း မၼ်းပေႉၶႃႈ ၵမ်းၼႆႉၼေႃႈ။ ပေႃးဝႃႈမၼ်းပေႉၼႆ ပေႃးဝႃႈပႃႇတီႇၶုၼ်ထၵ်ႉသိၼ်ၼႆႉပေႉၼႆ ၽဵတ်းလိူၵ်ႈတင်ႈပွၵ်ႈလႂ် မၼ်းပေႉ ပေႉတီႈလဵဝ် ၵမ်းၼႆႉ ၶဝ်ၵေႃႈဢမ်ႇႁူႉတေၶိုင်လၢႆလၢႆၶႃႈၼေႃႈ၊ ဢမ်ႇႁူႉတေၶိုင်လၢႆလၢႆ လိူၵ်ႈတင်ႈၸိူင်ႉၼၼ် ဢမ်ႇပေႉ ဢမ်ႇပေႉလႆႈ ဢမ်ႇပေႉလႆႈၶုၼ်ထၵ်ႉသိၼ် လိုပ်ႈပႅတ်ႈၶုၼ်ထၵ်ႉသိၼ် ဢွၵ်ႇၼွၵ်ႈမိူင်း ဢဝ်ၵေႃႈပႆႇပေႉလႆႈ။ ႁဵတ်းၼၼ်လႄႈ ၵမ်းၼႆႉ ပရၸႃႇထိပၢတ်ႈၼႆႉၵေႃႈ မီးတၢင်းလိူၵ်ႈ ၸင်ႇၵွႆႈလၢၵ်ႈဢဝ်သိုၵ်းၼႆႉၶဝ်ႈမႃး။ ပေႃးလၢၵ်ႈဢဝ်သိုၵ်းၼႆႉၶဝ်ႈမႃး သိုၵ်းၼႆႉမႃးယိုတ်းမိူင်း၊ ပေႃးယိုတ်းမိူင်းဢဝ် ယိုတ်းပႃးပႃႇတီႇ၊ ပႃႇတီႇၸိူဝ်းၼႆႉ မိူဝ်ႈလဵဝ်ၼႆႉ မၼ်းပႆႇမီးပႃႇတီႇဢႃႉၼႃႇ။ ဢဝ်သိုၵ်းၼႆႉဢုပ်ႉပိူင်ႇဝႆႉၵွၼ်ႇ၊ ဢဝ်သိုၵ်းၼႆႉဢုပ်ႉပိူင်ႇၼႆႉ 3 ပီ။ ပေႃးသိုၵ်းဢုပ်ႉပိူင်ႇ 3 ပီ သိုၵ်းတင်ႈပႃႇတီႇၶိုၼ်း ၶဝ်ႈမႃးၶေႉၶဵင်ႇ ၵမ်းၼႆႉ ပႃႇတီႇသိုၵ်းၼၼ်ႉၵေႃႈ ယူႇၵႃႈယႂ်ႇၵႂႃႇလႆႈ၊ ၵေႃႈယႂ်ႇဢမ်ႇလႆႈႁိုင်ၶႃႈၼေႃႈ၊ ယႂ်ႇလႆႈမွၵ်ႈ 4 ပီၵူၺ်း။ တီႈလိူဝ်မႃး ၶဝ်ၶိုၼ်းၽိတ်းၵၼ် တႅၵ်ႇၵၼ်ၼေႃႈ၊ လုင်းပွမ်ႉ လုင်းတူႇ ၽိတ်းၵၼ်။ ၵမ်းၼႆႉ ပရၸႃႇထိပၢတ်ႈ ၵပ်းလုင်းပွမ်ႉ လုင်းတူႇ ၵပ်းလုင်းပွမ်ႉ ၽိတ်းၵၼ်ထႅင်ႈ။ ႁဵတ်းၼႆ တႅၵ်ႇၵႂႃႇပဵၼ်သၢမ်သီႇၶူဝ်ႉၶႃႈၼေႃႈ။ ၵမ်းၼႆႉ ပႃႇတီႇၽိူဝ်ႇထႆးၼႆႉ တေၵႅၼ်ႇၶႅင်ဝႆႉ။ ၵမ်းၼႆႉ ပႃႇတီႇၽိူဝ်ႇထႆးၼႆႉၵေႃႈ တႃႇတေယူႇလွတ်ႈ မီးတၢင်းလိူၵ်ႈဢႃႉ။ ၵမ်းၼႆႉ ပႃႇတီႇၵၢဝ်ႈၵႆၼႆႉ ၵိူတ်ႇၶိုၼ်ႈၼေႃႈ၊ ပႃႇတီႇပရၸႃးၸူၼ်း ပႃႇတီႇၵၢဝ်ႈၵႆၼႆႉ ၵိူတ်ႇၶိုၼ်ႈမႃး ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ၵမ်းၼႆႉ ပႃႇတီႇၽိူဝ်ႇထႆးၼႆႉၵေႃႈ ၶိုၼ်းၵႂႃႇႁူမ်ႈမိုဝ်းပႃႇတီႇသိုၵ်းႁေၼေႃႈ၊ ၶိုၼ်းၵႂႃႇႁူမ်ႈမိုဝ်းၽၢႆႇသိုၵ်းႁေ။ ၵမ်းလိုၼ်းမႃး သိုၵ်း ၽၢႆႇပႃႇတီႇသိုၵ်းၵေႃႈ ၶိုၼ်းၺွပ်းဢဝ် ၸွင်ႇမေႃႈထၵ်ႉသိၼ် တူၵ်းၶွၵ်ႈႁေ။ ၼႆႉပွင်ႇဝႃႈ ဢူၺ်းလီမႃးၼႆႉၵေႃႈ မၼ်းမီးတႃႇသေႇ မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇၼေႃႈ။ ၵမ်းၼႆႉ ဢဝ်ၼွင်ႉသၢဝ် ဢဝ်လုၵ်ႈသၢဝ်ၶိုၼ်ႈမႃး၊ လုၵ်ႈသၢဝ်ၵေႃႈ ၺႃးဢဝ်လူင်းပႅတ်ႈ၊ ၼွင်ႉသၢဝ်ၶိုၼ်ႈမႃး ၼွင်ႉသၢဝ်ၵေႃႈ ထုၵ်ႇလိုပ်ႈပႅတ်ႈ။ ႁဵတ်းၵၼ်မွၵ်ႈၵႃႈၼႆႉ ၵမ်းလိုၼ်းသုတ်းမႃးၼႆႉ တႃႇတေလူမ်ႉပႅတ်ႈ ပႃႇတီႇပရၸႃးၸူၼ်းၼႆႉ တႃႇတေလူမ်ႉပႅတ်ႈ ပႃႇတီႇၵၢဝ်ႈၵႆၼႆႉ ၶဝ်လႆႈၶိုၼ်ႈမႃးႁူမ်ႈမိုဝ်းမူတ်းၶႃႈၼေႃႈ။ ပႃႇတီႇပရၸႃးထိပၢတ်ႈ၊ ပႃႇတီႇၽိူဝ်ႇထႆး၊ ပႃႇတီႇၽူမိၸႂ်ထႆး၊ ပႃႇတီႇၽလင်းပရၸႃးရၢတ်ႈ၊ ပႃႇတီႇၽၵ်ႉရူမ်ထႆးသၢင်ႈၸၢတ်ႈၼႆႉ ၵူႈပႃႇတီႇမႃးႁူမ်ႈၼႂ်းတင်ႈလူင်ပွင်ၸိုင်ႈ တႃႇတေၶႄႇပႅတ်ႈ ပႃႇတီႇပရၸႃးၸူၼ်း ပႃႇတီႇလဵဝ်ၶႃႈ။ ဢၼ်ၼႆႉ ၶႃႈယုၵ်ႉၼိဝ်ႉတႅၵ်ႈႁႂ်ႈၼႃႇ၊ ယုၵ်ႉၼိဝ်ႉတႅၵ်ႈဝႃႈ ၵၢၼ်မိူင်းၼႆႉ မၼ်းမီးဢူၺ်းလီတေႃႇသူႈ ယဝ်ႉၵေႃႈ မီးၽူႈၶဵၼ်လႆႈတႃႇသေႇ။ ပေႃးမၼ်းပဵၼ်ၽွၼ်းလီတႃႇတူဝ်ၵဝ်ႇၼႆ မၼ်းၽွမ်ႉတႃႇတေၵႂႃႇလႆႈတၢင်းၼႃႈၼႃႇ။ ဢၼ်ၼႆႉ ၶႃႈယုၵ်ႉၼိဝ်ႉတႅၵ်ႈၶႃႈၼေႃႈ။ မၼ်းၸင်ႇၵူၼ်းမိူင်းတႆးၶႃႈ ႁဝ်းပၼ်ႁႅင်းပႃႇတီႇၼႃႇ ပၼ်ႁႅင်းပႃႇတီႇၼႃႇ ၵေႃႈတႆးၵေႃႈမီးၶွင်ၶဝ်ၼေႃႈ။ ၵေႃႈဝႃႈ ႁဝ်းလူဝ်ႇလႆႈပွင်ႇၸႂ်ဝႃႈ ၼႂ်းၶၢဝ်းယၢမ်းလုၵ်ႉၽိုၼ်ႉႁဝ်းၵေႃႈလီ ၼႂ်းၶၢဝ်းယၢမ်းၵၢၼ်မိူင်းႁဝ်းၼၼ်ႉၼႆႉ ႁဝ်းတေဝႆႉၸႂ်ၽႂ်ဢမ်ႇလႆႈ တႄႉတႄႉ လိူဝ်သေဝႃႈ ၸိူဝ်ႉၶိူဝ်းတူဝ်ၵဝ်ႇ ၵူၼ်းမိူင်းတူဝ်ၵဝ်ႇ တီႈၸုၵ်းမၼ်ႈတူဝ်ၵဝ်ႇ ဢၼ်ၼၼ်ႉၵေႃႈ ႁဝ်းတေယုမ်ႇလႆႈၶႃႈၼေႃႈ။ ပေႃးဝႃႈ ၵဵဝ်ႇၵပ်းလွင်ႈၵၢၼ်မိူင်းမႃးၼႆႉ မၼ်းႁဵတ်းလီတေႃႇႁဝ်းၼႃႇ မိူဝ်ႈၸဝ်ႉမၼ်း ပေႃးဝႃႈမၼ်းၵႂႃႇၺႃးတီႈပိုင်ႈတီႈလီလိူဝ်ႁဝ်း မၼ်းၵေႃႈတေၵႂႃႇပဵၼ်ပိူၼ်ႈဢႃႉၼႃႇ။ ယုၵ်ႉတူဝ်တႅၵ်ႈတီႈငၢႆႈငၢႆႈၵေႃႈ မိူၼ်ၸိူင်ႉၼင်ႇ တပ်ႉသိုၵ်း UWSA တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးဢႃႉ ပဵၼ်ဢူၺ်းလီၵၼ်ၼၼ်ႉၼႃႇ ၶႃသွင်ၵေႃႉၼႃႇ ၼႃႇ မိူဝ်ႈတၢင်းၼႃႇ ၶဝ်ပဵၼ်ဢူၺ်းလီၵၼ်မႃး ၸွမ်းၸႂ်ၵၼ်မႃး ႁဵတ်းၵေႃႉၵၼ်မႃး ၵိၼ်သုၵ်းၵိၼ်လိပ်းၵၼ်မႃး။ သင်ၸိူဝ်ႉဝႃႈ ဝၼ်းၼိုင်ႈမႃး ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉ ၵႂႃႇၶတ်းၶႅင်ႈၶတ်းၶၢတ်ႇ သဵၼ်ႈတၢင်းၵၢၼ်ၵႃႉၶၢႆ တပ်ႉသိုၵ်း UWSA ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼၼ်ႉၵေႃႈ တေၺႃးတပ်ႉသိုၵ်း UWSA ၼၼ်ႉ ၵဵပ်းပႅတ်ႈၵၼ်ၵႂႃႇၼႃႇ။ မၼ်းၵေႃႈ တေႃႇၼင်ႇၼၼ်ၼႃႇ မိူၼ်ၸိူင်ႉၼင်ႇ RCSS SSPP ပဵၼ်ၼိူဝ်ႉလိူတ်ႈလဵဝ်ၵၼ်ၼႃႇ ၸိူဝ်ႉၶိူဝ်းလဵဝ် ၽႃႇသႃႇလဵဝ် ၵႂၢမ်းလၢတ်ႈလဵဝ်ၵၼ်။ ယွၼ်ႉပိူဝ်ႈမိူဝ်ႈၼၼ်ႉၼႆႉ ၶဝ်ဝႃႈ ၸဝ်ႈၾႃႉၶဝ်ၼႆႉ ၼင်ႈဝၢၼ်ႈၵိၼ်မိူင်းၼႆၵေႃႈ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႆႉ ပၼ်ဢမေႇရိၵၢၼ်ႇ။ တႄႉတႄႉ ၸႂ်ႈဢမေႇရိၵၢၼ်ႇမႃးလၢႆ မႃးသိုဝ်ႉၵၼ်ၼႃႇ။ တႆးၵေႃႈမိူၼ်ၵၼ်ၼႆၵေႃႈ တႆးၵေႃႈဝႃႈ ၸဝ်ႈၾႃႉတႆးႁဝ်းၼႆႉ ဢဝ်ဢမ်းၼၢတ်ႈၸဝ်ႈၾႃႉပဵၼ်ယႂ်ႇၼႃႇ ဢမ်ႇတူၺ်းထိုင်ၵူၼ်းမိူင်း။ ဢွၼ်ၵၼ်ၵႂႃႇႁူမ်ႈမၢၼ်ႈၼႆႉ မႃးလိုပ်ႈၸဝ်ႈၾႃႉ၊ ဢွၼ်ၵၼ်ၵႂႃႇႁူမ်ႈလုၵ်ႈဢွၼ်ႇၵျွင်းမၢၼ်ႈၼႆႉ မႃးလိုပ်ႈပဵၼ်ၸဝ်ႈၾႃႉတႆး။ ဝၢႆးသေၸဝ်ႈၾႃႉတႆးႁၢႆၵႂႃႇၼႆ ဢမ်ႇမီးၽႂ်ဢုပ်ႉပိူင်ႇ ဢမ်ႇမီးၽူႈဢုပ်ႉပိူင်ႇတီႈလီၵေႃႉလႂ် မႃးဢုပ်ႉပိူင်ႇဝၢၼ်ႈမိူင်းႁဝ်းၶႃႈၵမ်းၼၼ်ႉၼႃႇ။ မၢၼ်ႈၵေႃႈမႃးပေႃႉ မႃးပေႉ မႃးႁႅမ်ႁဝ်းဢေႃႈ၊ မႃးတႅင်ႇတင်ႈၸုမ်းယိပ်းၵွင်ႈၵၢင်ႇၼႂ်းမိူင်းႁဝ်းဢေႃႈ၊ ၶိုၼ်ႈမႃးပုၼ်ႉတဵမ်ဝၢၼ်ႈတဵမ်မိူင်းၼႆႉ မၢၼ်ႈႁဵတ်းပၼ်လႃႈလႃႈၼႃႇ။ ၵမ်းၼႆႉ ဢၼ်ၵုမ်းၵမ်လႆႈလုၵ်ႉဢဝ်တီႈၸဝ်ႈၾႃႉတႆးဝႆႉ ၵုမ်းၵမ်ၵူႈမိူင်းမိူင်းဢႃႈၼေႃႈ၊ ၼႂ်းမိူင်းတႆးႁဝ်းၶႃႈ 55 ၸဵတ်းဝဵင်းၶႃႈၼေႃႈ။ မႃးၵုမ်းၵမ်ပႅတ်ႈၸိူင်ႉၼၼ်။ မိူဝ်ႈတၢင်းၼႆႉ မၼ်းမီးၸဝ်ႈၾႃႉၵေႃႈ ၸဝ်ႈၾႃႉမႃးဢုပ်ႉပိူင်ႇၵႂႃႇ ၵတ်းၵတ်းယဵၼ်ယဵၼ်ၶႃႈၼေႃႈ၊ မိူဝ်ႈယၢမ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ဝၢႆးလင်မႃးၼႆႉ ဝၢႆးသေတႆးႁဝ်းလႆႈၵႂႃႇႁဵၼ်းလိၵ်ႈႁဵၼ်းလၢႆး ၵႂႃႇမေႃလိၵ်ႈမေႃလၢႆးမႃးၸွမ်းမၢၼ်ႈၼႃႇၶႃႈၼေႃႈ၊ ၵႂႃႇၶိုၼ်ႈၵျွင်းမိူင်းမၢၼ်ႈမႃးၼႆႉ ႁဝ်းၵေႃႈလူဝ်ႇလႆႈတီႇမူဝ်ႇၶရေႇသီႇ ဢၼ်ၼႃႇဢၼ်ၵႂႃႇၶွၼ်ႈဢဝ်ၼႂ်းမိုဝ်းၸဝ်ႈၾႃႉၼႆႉ ႁဝ်းလူဝ်ႇမႃးပၼ်ၵူၼ်းမိူင်း။ ဢွၼ်ၵၼ်ၵႂႃႇ ဢွၼ်ၵၼ်ၵႂႃႇႁူၺ်းသူၼ်းတုမ်လုၵ်ႈဢွၼ်ႇၵျွင်းမၢၼ်ႈၼႆႉ မႃးၶိုၼ်ႈသၢၼ်ၶတ်း တင်းလုၵ်ႈဢွၼ်ႇၵျွင်းတႆး ၶိုၼ်ႈသၢၼ်ၶတ်းၸဝ်ႈၾႃႉ။ ၵမ်းၼႆႉဝႃႈ လိုပ်ႈပႅတ်ႈၸဝ်ႈၾႃႉပုပ်ႉၼႆ ၵမ်းၼႆႉ မီးၽူႈၼမ်းတီႈလီတီႈလႂ် မႃးဢုပ်ႉပိူင်ႇႁဝ်းၵမ်းၼၼ်ႉ ဢွၼ်ၵၼ် ၸိူဝ်းဢၼ်ၵႂႃႇႁူမ်ႈမၢၼ်ႈၼႆႉ ႁဵတ်းၵေႃႈ မၢၼ်ႈၵေႃႈၶိုၼ်းလိုပ်ႈပႅတ်ႈၶဝ်ဝႆႉ၊ ၸဝ်ႈၾႃႉတႆးၵေႃႈ မၢၼ်ႈလိုပ်ႈပႅတ်ႈႁႄ။ ၵမ်းလိုၼ်းသုတ်းမႃး ၵူၼ်းမိူင်းတႆးၵေႃႈ လႆႈႁူဝ်ၶႅင်ၶိုၼ်ႈမႃး မၢၼ်ႈလိုပ်ႈပႅတ်ႈႁႄ။ တုၵ်ႉၶၵမ်းၼႆႉ ၸႃႉႁွင်ႉႁႃၽႂ်ၵေႃႈမႃး ဢဝ်တူဝ်ၽႂ်တူဝ်မၼ်းလွတ်ႈဢႃႈ။ မိူၼ်ၵၼ်ၼၼ်ႉ တင်းဢီႇရၢၼ်ႇ၊ ဢီႇရၢၼ်ႇၼၼ်ႉၵေႃႈ ၵႂႃႇႁွင်ႉ ၵႂႃႇႁူမ်ႈမိုဝ်းၵူၼ်းတၢင်ႇမိူင်း ၵႂႃႇႁူမ်ႈမိုဝ်းလၢႆၽၢႆႇၼေႃႈ တႃႇတေလိုပ်ႈပႅတ်ႈၸဝ်ႈႁေႃၶမ်းၶဝ်လႆႈၼၼ်ႉ။ ၵမ်းလိုၼ်းမႃး ၶဝ်ၵေႃႈလိုပ်ႈလႆႈတဵင်ႈဢႃႈၼေႃႈ။ ယွၼ်ႉပိူဝ်ႈၸဝ်ႈႁေႃၶမ်းမၼ်းၼၼ်ႉၼႆႉ မၼ်းလွင်ႈၶိူင်ႈလၢၵ်ႈၼၢၵ်ႈသင်သင်ၼႆႉ မၼ်းပႆႇပေႃးၵႅၼ်ႇၶႅင်မိူဝ်ႈပၢၼ်ၼၼ်ႉၶႃႈၼေႃႈ။ ၵူၼ်းမိူင်းလႆႈတၢင်းၸွႆႈထႅမ်လၢႆၽၢႆႇၼေႃႈ။ ၵမ်းၼႆႉ မုသလိမ်ႇၶဝ်မႃးႁူမ်ႈမၼ်းၼႆႉ ပၼ်ႁႅင်း။ ၵမ်းလိုၼ်းသုတ်းမႃး လိုပ်ႈလႆႈၸဝ်ႈၾႃႉၶဝ်ၼႆႉ ၵမ်းၼႆႉ ၽိူဝ်ႇၶႂ်ႈပူတ်းပႅတ်ႈၽူႈၼမ်းသႃႇသၼႃႇၼႆႉ ၶဝ်ပူတ်းလႆႈၼႃႇ။ ဝၼ်းမိူဝ်ႈၼႆႉ ၸဝ်ႈၽူႈၼမ်းသႃႇသၼႃႇၼႆႉ မႃးတႅင်ႇတင်ႈတပ်ႉသိုၵ်း IRCC ႁေႃႈပၢႆႉၵူႈၽၢႆႇ ၼပ်ႉပဵၼ်လၢၼ်ႉၵေႃႉမၼ်းၼႃႇၼေႃႈ။ ၵမ်းၼႆႉ ၵူၼ်းမိူင်းၼႆႉ သၢၼ်ၶတ်းဢၼ်ၼိုင်ႈၵေႃႈဢမ်ႇလႆႈ လုၵ်ႉၶိုၼ်ႈမႃးသိမ်းတၢႆသိမ်း လုၵ်ႉၶိုၼ်ႈမႃးပၢင်ႇတၢႆပၢင်ႇၼႆႉၼႆႉ ႁဵတ်းၵေႃႈယဵၼ်ၵႂႃႇၼေႃႈ။ ဢဝ်ၵူၼ်းတၢႆၼႆႉပဵၼ်မိုၼ်ႇၶႃႈၼေႃႈ။ ဢီႇရၢၼ်ႇၼႆႉ တပ်ႉသိုၵ်းသႃႇသၼႃႇၶဝ်ၼၼ်ႉၼႃႇ ဢဝ်ၵူၼ်းၶဝ်ၼႆႉတၢႆပဵၼ်မိုၼ်ႇၼႃႇ။ ဢၼ်ၼၼ်ႉၼႆႉ ၵၢင်ၸႂ်ၶႃႈၼေႃႈ။ ဢၼ်ၼႆႉ ၶႂ်ႈၵၼ်ၼႄတၢင်းလဵဝ်ၼႃႇ။ တႆးၵေႃႈ ဝၼ်းမိူဝ်ႈၼႆႉ မီးသဵၼ်ႈတၢင်းတႃႇတေလုၵ်ႉၶိုၼ်ႈၶဝ်ၼေႃႈ။ မိူဝ်ႈၸဝ်ႉၼႆႉ ၶဝ်မီးၸဝ်ႈၾႃႉဢုပ်ႉပိူင်ႇ ဝဵင်းၽႂ်ဝဵင်းမၼ်းၼေႃႈ။ ဝၢႆးလင်ဝႃႈ ၶဝ်မီးဢႃႈ ယွၼ်ႉဝႃႈ ၸဝ်ႈၾႃႉၶဝ်ၵေႃႈသမ်ႉ ထၢမ်ဝႃႈ ၸဝ်ႈၾႃႉလႅတ်းဢႃႈ မၼ်းလႅတ်းၵေႃႈၼေႃႈ၊ သင်လႅတ်းၵေႃႈ မီးသိုၵ်းဝႆႉတင်ႈတႄႇမိူဝ်ႈၼၼ်ႉတႄႉ ၽႂ်တေဢမ်ႇႁတ်းႁဵတ်းသင်လႆႈၵေႃႈ ၵေႃႈမၼ်းမီးသိုၵ်း။ ယွၼ်ႉပိူဝ်ႈ ၶႂ်ႈလႆႈလွင်ႈငမ်းယဵၼ်လႄႈ ဢမ်ႇၶႂ်ႈမီးသိုၵ်းၵၼ်ၶႃႈၼႃႇၼေႃႈ၊ လွင်ႈၶွင်လွင်ႈၼၼ်ႉၼႃႇ။ ၵေႃႈႁဵတ်းၼၼ်ၼႃႇ ၼႆၵေႃႈ မႃးႁဝ်းၵိုတ်းထၢင်ႇဝႃႈ တေလႆႈယူႇလႆႈၵတ်းယဵၼ်ၼႆ မိူၼ်ၸိူင်ႉႁဝ်းၶႃႈယူႇတႄႉ ၵမ်းလိုၼ်းသုတ်းမႃးၼႆႉ ၵူၼ်းၶိူဝ်းႁဝ်း ဢၼ်ၶိူဝ်းယႂ်ႇၼၼ်ႉ ပိူၼ်ႈဢဝ်ၵူၼ်းၶိူဝ်းလဵၵ်ႉပွႆႇသႂ်ႇ၊ ၵူၼ်းၶိူဝ်းလဵၵ်ႉၼင်ႇႁိုဝ်တေမၢင်ႉၵူၼ်းၶိူဝ်းယႂ်ႇလႆႈ ပိူၼ်ႈပၼ်ၵူၼ်းၶိူဝ်းလဵၵ်ႉယိပ်းၵွင်ႈ၊ ပေႃးၵူၼ်းၶိူဝ်းယႂ်ႇယိပ်းၵွင်ႈသမ်ႉ မီးတၢင်းၽိတ်းၼႃႇ။ ၵူၼ်းဝၢၼ်ႈၵူၼ်းသူၼ် ၶိင်းၵၢင်ႉၶိင်းၵႄႇ မိူဝ်ႈပၢၼ်ၼၼ်ႉၼႆႉ မီးၵွင်ႈဝႆႉၵေႃႈ တေလႆႈဢၢပ်ႈမၼ်းမူတ်းၶႃႈၼေႃႈ၊ တေလႆႈဢၢပ်ႈပၼ်တၢင်းၵၢၼ်မၢၼ်ႈမၼ်းမူတ်း။ မၢၼ်ႈဝႃႈတေမႃးႁူမ်ႇလူမ်ႈပၼ်ၼၼ်ႉၼႆႉ မၢင်ၵေႃႉၵေႃႈဢၢပ်ႈ မၢင်ၵေႃႉၵေႃႈဢမ်ႇဢၢပ်ႈ၊ ပၢႆႈၶဝ်ထိူၼ်ႇၵေႃႈမီးၵေႃႈၼေႃႈ။ ႁဝ်းယူႇၼႂ်းတႅင်ႇၼႆႉၼေႃႈ။ တႄႇဝႃႈ ၵႃႈၼႆႉ ဝႃႈၶႃႈမႃးတူၺ်းၼႆႉ မိူင်းဢၼ်ၸႂ်ယႂ်ႇပိူၼ်ႈၼႆႉ ႁႂ်ႈပေႉတူဝ်ၵဝ်ႇ ႁႂ်ႈၵႂႃႇၸႂ်ယႂ်ႇပိူၼ်ႈၼႆႉ လႆႈမႃးပူၵ်းပွင်တူဝ်ၵဝ်ႇၼႆႉ ႁဝ်းဢမ်ႇတွၼ်ႉမီးမိူင်းလႂ်လႆႈလီလႆႈပဵၼ် ယွၼ်ႉမၼ်းၶႃႈ ဝႃႈယူႇၵူႈတႅၵ်ႈမၼ်းၼေႃႈ။ ႁဝ်းၵႂႃႇၸႂ်ယႂ်ႇပိူၼ်ႈ။